မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 3 လိူၼ် ပီ 2026။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ၼႂ်းဝၼ်းထီႉ 15 ၼၼ်ႉၵေႃႈ ဝႃႈဢမ်ႇတၼ်းလႆႈ ဢမ်ႇလႆႈမႃးတုၵ်းတၵ်ႉလၢတ်ႈတေႃႇပီႈၼွင်ႉႁဝ်းၶဝ်ၵႂႃႇ ဢမ်ႇလႆႈမႃးပၼ်တၢင်းႁၼ်ထိုင်လႄႈ ၶၢဝ်ႇငၢဝ်း မိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇ။ တႄႇဢဝ်ၼႂ်းဝၼ်းထီႉ 10 မႃးၼႆႉ လွင်ႈၶဵင်ႈၶႅင်ၵၢၼ်သိုၵ်းလႄႈ တႄႇမိူဝ်ႈၼႂ်းလိူၼ်ထီႉ 2 ပူၼ်ႉမႃးၼႆႉ လွင်ႈၶဵင်ႈၶႅင်ၵၢၼ်သိုၵ်းလႄႈ လွင်ႈၽိတ်းမေႃးထဵင်ၵၼ်ၼႆႉ ၼႂ်းၸုမ်း TNLA လႄႈ MNDAA မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇႁဝ်းၶႃႈ ၵူၼ်းမိူင်းတႄႉ မိူဝ်ႈဢွၼ်တၢင်း မိူၼ်ၸိူင်ႉၼင်ႇသိုၵ်းလွႆၼႆႉ ၶဝ်မိူၵ်ႈတႄႉၼင်ႇၵဝ်ႇၶႃႈၼေႃႈ။ ၶဝ်ႁဵတ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ပဵၼ်ၸၢဝ်းၶိူဝ်းတႆး။ ပေႃးထိုင်မႃးၼႂ်းဝၼ်းၸိူဝ်ႉၸၢတ်ႈၶဝ်ၼၼ်ႉၼႆ ၶဝ်တေၸႂ်ႉလွၵ်းလၢႆးၼိၵ်ႈၼၢမ်ႇတႆးၸိူင်ႉႁိုဝ်ၶႃႈလႃႇၼႆ ၼႂ်းဝၼ်းၸိူဝ်ႉၸၢတ်ႈ တပ်ႉသိုၵ်းလွႆၶဝ်ၼၼ်ႉ ၶဝ်တေႁႂ်ႈႁႅမ်ပႅတ်ႈတႃႇတႆးၸဵတ်းၵေႃႉၼႆၶႃႈၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းၵူဝ်းၵၢင်ႉၶဝ်ၶိုၼ်းတွပ်ႇတႅၼ်းပၼ်ၼၼ်ႉၵေႃႈ ပဵၼ်ဢၼ်လီမွင်ၸႂ်ၸွမ်း ၵေႃႉဢၼ်ပဵၼ်ၸၢဝ်းၶိူဝ်း လႄႈ ပေႃႈမႄႈပီႈၼွင်ႉၸၢဝ်းၶိူဝ်း ဢၼ်တီႈထုၵ်ႇယိုဝ်းတၢႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈႁၼ်ငဝ်းတူင်ႉၸိူဝ်းၼၼ်ႉလႄႈသင် ဢၼ်ဢမ်ႇလႆႈႁၼ်ငဝ်းတူင်ႉၸိူဝ်းၼၼ်ႉလႄႈသင်ၼႆ ၼႂ်းပၢင်တိုၵ်းဢၼ်ၼႆႉ ပေႃးႁဝ်းမႃးထတ်းတူၺ်းလီလီၼႆ ႁႅင်းသိုၵ်း ဢမ်ႇၵိုင်ႇငၢမ်ႇၵၼ် ဢၼ်ဝႃႈၼၼ်ႉၵေႃႈ ပွင်ႇၸႂ်ယူႇၶႃႈ ပွင်ႇၸႂ်ယူႇၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ သိုၵ်းၵူဝ်းၵၢင်ႉၼႆႉ မၼ်းႁႅင်းမီးႁႅင်းသိုၵ်းၼမ်မႃးၵမ်းသိုဝ်ႈလႃႇၼႆ ပေႃးႁဝ်းၶႃႈမႃးထတ်းတူၺ်းၼႆ တွင်ႈမၼ်းလီထၢင်ႇထိူမ်ၶႃႈႁိုဝ်ၼႆ။ ၵူၺ်းၵႃႈ သိုၵ်းလွႆသမ်ႉ တိုၵ်ႉၵႂႃႇပိုင်ႈဢိင်တၢင်းမိူင်းၶႄႇႁေ တႃႇတေၵႄႈလိတ်ႈပၼ်ႁႃဢၼ်ၼႆႉၼႆ သိုၵ်းလွႆ TNLA ၼႆႉ ႁဵတ်းၽိတ်းထႅင်ႈယဝ်ႉၶႃႈ၊ ၽိတ်းပိူင်ဝွင်ႇမၼ်းယဝ်ႉ။ ၵွပ်ႈပိူဝ်ႈၽိတ်းပိူင်ဝွင်ႇမၼ်းၸိူင်ႉႁိုဝ် ၼႂ်းၼႃႈတီႈ TNLA ၵုမ်းၵမ်ၼႆႉ တေဢမ်ႇၵိုတ်းသေတီႈယဝ်ႉၶႃႈ။ ပေႃးဝႃႈၵႂႃႇပိုင်ႈဢိင်ၶႄႇ ႁႂ်ႈယူႇၵၢင်ႁႂ်ႈၶဝ်ႈဢုပ်ႇဢူဝ်းၸွမ်းသိုၵ်းၵူဝ်းၵၢင်ႉ ပေႃးၼႆၸိုင် ၵွႆၶီႈလိင်းမၼ်းၵမ်းသိုဝ်ႈၶႃႈ။ ဢၼ်ၼႆႉတေလၢတ်ႈၼႄႁႂ်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႂ်ႇႁၢႆႉ ၶႂ်ႈၼႄၽၢႆႇပီႈၼွင်ႉလွႆၶဝ်ငိူဝ်ႈၼႆ မၼ်းဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ မိူဝ်ႈဢၼ်သူၸဝ်ႈႁဵတ်းပၼ်ၸုမ်း RCSS လႄႈ ႁၢမ်ႈပၼ် SSPP ၼၼ်ႉၼႆ ၼႂ်းဝၼ်းမိူဝ်ႈလဵဝ်ၼႆႉ မၼ်းထိုင်လီတွပ်ႇတႅၼ်းၸိူင်ႉႁိုဝ်ၶႃႈလႃႇၼႆၶႃႈၼေႃႈ။ မၼ်းထုၵ်ႇလီတွပ်ႇတႅၼ်းၶိုၼ်းၸိူင်ႉႁိုဝ်ၼႆ ဢၼ်ပိူၼ်ႈဝႃႈ ဝူတ်ႈတွပ်ႇၵူဝ်ႈဝူတ်ႈတႅၼ်း မၼ်းတွပ်ႇမိူင်းၽီ ဢၼ်ဝႃႈၼၼ်ႉ မၼ်းတွပ်ႇမိူင်းၵူၼ်းၶႃႈမိူဝ်ႈလဵဝ်။ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းတွပ်ႇမိူင်းၵူၼ်းၸိူင်ႉႁိုဝ်ၶႃႈလႃႇ။ ၵမ်းၼႆႉ ပိူင်ပဵၼ်ဢၼ်တီႈႁဝ်းၶႃႈလႆႈႁၼ်လႆႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈ။ ယၢမ်းဝၼ်းမိူဝ်ႈလဵဝ်ၼႆႉၼႆႉ ဢၼ်သိုၵ်းလွႆ TNLA ၶဝ်လႆႈတူၵ်းသုမ်းၵႂႃႇတင်းၼမ်တင်းလၢႆၼၼ်ႉ မိူဝ်ႈဢၼ်ၶဝ်ယိုဝ်းလႆႈ RCSS ၼၼ်ႉ ၶဝ်ႁၢင်ႈမႅၼ်ႈႁႅၼ်ႇ ၶဝ်ၸႂ်ႉတေႃးသႃႉႁႅင်းၶဝ် ပီႈၼွင်ႉလွႆ ပီႈၼွင်ႉသိုၵ်းလွႆ TNLA ၶဝ်ၼႆႉ ၶဝ်ၸႂ်ႉတေႃးသႃႉႁႅင်းၼႃႇ ၶဝ်ၸႂ်ႉၼင်ႇႁိုဝ်ဝႃႈ ပိူဝ်ႈၶဝ်တေပေႉပိူၼ်ႈၼႆ မိူဝ်ႈပၢၼ် RCSS ၶိုၼ်ႈမိူင်းတႆးပွတ်းႁွင်ႇၵေႃႈ တၢႆပဵၼ်ၵေႃပဵၼ်ၵွင် ၸႂ်လမ်သႂ်ႇ RCSS ၵေႃႈ ႁူမ်ႈႁွမ်းပွင်ၵၼ်သေ တႃႇတေလိုပ်ႈလမ်းၶိုၼ်း RCSS ဝႃႉဢူၺ်းႁူၺ်းသူၺ်းလီပၼ်ႁႄ တႃႇတေဝႃႈ ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၸဵတ်းၸုမ်း ဢၼ်ပဵၼ်ဝႃႉပဵၼ်ႁူဝ်ပဝ်ႈဢိူဝ်ႈၼႆ။ ဢၼ်တီႈၶႂ်ႈလႆႈၼႃႈတီႈၸိူဝ်းၼၼ်ႉၼၼ်ႉ မၼ်းဢမ်ႇၸႂ်ႈသိုၵ်းၵူဝ်းၵၢင်ႉၶႃႈ၊ မၼ်းပဵၼ်ၶေႃႈၸီႉသင်ႇမိူင်းၶႄႇလႄႈဝႃႉ တႃႇတေမိပ်ႇငႅၼ်းႁႂ်ႈသိုၵ်းလွႆ ပၢႆႈထွႆဢွၵ်ႇၵႂႃႇ ႁႂ်ႈမၼ်းပူၼ်ႉတေႃႇၵႅတ်ႉတေႃႇၼမ်ႉမၼ်း ဢၼ်တီႈလုၵ်ႉမိူင်းမၢၼ်ႈ ၶဝ်ႈၵႂႃႇၼႂ်းမိူင်းၶႄႇၼၼ်ႉၼႃႇ ၸွင်ႇႁူႉတီႈပွင်ႇမၼ်းၼႆႉၼႃႇ။ ၽႅၼ်ၵၢၼ်ဢၼ်ၼႆႉၼႆႉ ၽႅၼ်ၵၢၼ်ပိူၼ်ႈပေႃးဝၢင်းမႃးဝႆႉႁိုင်ၼႃႇယဝ်ႉ။ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းမႃးဝႆႉႁိုင်ၼႃႇယဝ်ႉ။ ၵူၺ်းၵႃႈ ပီႈၼွင်ႉလွႆၶဝ်ၼႆႉ ထၢင်ႇဝႃႈ ၼႂ်းၼႃႈၵၢၼ်သိုၵ်း ၵၢၼ်ၽိုၵ်းၵၢၼ်သိုၵ်းၶဝ်ၼႆႉ ၵဝ်ၵတ်ႉၶႅၼ်ႇ ၵဝ်ႁၢႆႉၼႃႇ ၵဝ်ႁူႉၼႃႇ ၵဝ်လွတ်ႈလႅဝ်းၼႃႇ ၵဝ်ဢမ်ႇလူဝ်ႇလႆႈပိုင်ႈဢိင်ၸုမ်းလႂ် ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၸွင်ႇပႆႇႁၼ်ၶႃႈၼႆႉ ဢူၺ်းလီသၢမ်ၸုမ်း ဢၼ်တိုၵ်းမၢၼ်ႈလႆႈပူၼ်ႉဢွၵ်ႇၵႂႃႇၼႂ်းမိူင်းတႆးယဝ်ႉ၊ ဢၼ်မၢၼ်ႈၵေႃႈလႆႈသုမ်းလႆႈထွႆၵႂႃႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ တွင်ႇသူသမ်ႉလႆႈဢုပ်ႉပိူင်ႇၼင်ႇၵတ်းၵတ်းယဵၼ်ယဵၼ် ဢမ်ႇၶႃႈ။ RCSS လႆႈထွႆမိူင်းတႆးပွတ်းႁွင်ႇၼၼ်ႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ သူဢွင်ႇပေႉၵႂႃႇယဝ်ႉ တွင်ႇတိုၵ်ႉလႆႈယူႇၵတ်းၵတ်းယဵၼ်ယဵၼ်။ ၵွပ်ႈပိူဝ်ႈဝႃႈ သူဢမ်ႇႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၽႅၼ်ႇလိၼ်ၸိုင်ႈတႆးတင်းမူတ်းတင်းသဵင်ႈ ဢၼ်ႁဝ်းယူႇႁူမ်ႈၵၼ်မႃးၵတ်းၵတ်းယဵၼ်ယဵၼ် မိူဝ်ႈမိူင်းတႆးပွတ်းႁွင်ႇၼႆႉ မိူဝ်ႈဢွၼ်တၢင်းၼႆႉ ဢမ်ႇသုၵ်ႉသၵ်ႉသင်။ ၵမ်းၼႆႉ သိုၵ်းလွႆ TNLA မႃးပေႃႇပွၵ်ႈပဵၼ်ယဝ်ႉ မႃးပေႃႇပွၵ်ႈၽႅၼ်ထႅင်ႈ SSPP TNLA MNDAA လႄႈ သိုၵ်းဝႃႉ UWSA ၸိူဝ်းၼႆႉၶႃႈ။ ပေႃးဝႃႈပိူင်ပဵၼ်ၸိူဝ်းၼႆႉ ပေႃးၼႆၸိုင် ႁဝ်းၶႃႈမႃးထတ်းတူၺ်းလီလီၶႃႈၼႃႈ။ ပေႃးဝႃႈႁဝ်းၶႃႈမႃးထတ်းတူၺ်းလီလီၸွမ်းၼႆႉ ပဵၼ်ၸိူင်ႉႁိုဝ်လႃႇ ၵမ်းၼႆႉ တွင်ႈပႃးႁၢႆႉလႄႈ ၵတ်ႉၶႅၼ်ႇလီ။ မိူဝ်ႈသူၸဝ်ႈႁူမ်ႈၵၼ်သၢမ်ၸုမ်း ၶိုၼ်ႈပၢင်တိုၵ်း 1027 တိုၵ်းမၢၼ်ႈယိုဝ်းမၢၼ်ႈ ပၢႆႁႅမ်ပႅတ်ႈပႃးၵူၼ်းသိုၵ်းၶူဝ်းၶဵဝ် SSPP ၵွၼ်ႇ။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ တွင်းသူၸဝ်ႈႁူႉၼႄႇ။ ဢၼ်ပေႃးသူၸဝ်ႈၺွပ်းလႆႈသိုၵ်းၶူဝ်းၶဵဝ် SSPP ၼႆ သူႁႅမ်တၢႆပႅတ်ႈၵမ်းလဵဝ်။ ပေႃးဝႃႈသိုၵ်းၶူဝ်းၶဵဝ် SSPP ၺွပ်းလႆႈၵူၼ်းသိုၵ်းလွႆ ပေႃးၼႆၸိုင် ဢၼ်တီႈၵျွၵ်ႉမႄးၼၼ်ႉ တီႈသီႇပေႃႉၵျွၵ်ႉမႄးၼၼ်ႉ ပိူၼ်ႈၺွပ်းလႆႈၵူၼ်းသူ 10 ပၢႆ ပိူၼ်ႈပွႆႇပၼ်ၶိုၼ်းမူတ်း လႄႈ မၢၵ်ႇမူႉၸိုၼ်းယၢမ်း ၵွင်ႈၵၢင်ႇ တင်းမူတ်းတင်းသဵင်ႈ တီႈသိုၵ်း SSPP ဢဝ်မွပ်ႈဢၢပ်ႈပၼ်သူ တင်းမူတ်းတင်းသဵင်ႈ။ ၵူၺ်းၵႃႈ ႁဵတ်းသင်လႄႈ သိုၵ်းလွႆ TNLA ႁႅမ်ပႅတ်ႈၵူၼ်းသိုၵ်း SSPP လႄႈ SSPP ဢိၼ်ႇၾူဝ်ႇၵေႃႈ ဢမ်ႇႁတ်းဢဝ်တၢင်ႇလူင်းၼႄၵူၼ်းတင်းၼမ် ဢမ်ႇႁတ်းလၢတ်ႈထိုင်ၸိုဝ်ႈသဵင်။ ဢၼ် SSPP ၶဝ်ႁဵတ်းလႆႈၵေႃႈ မိူၼ်ၸိူင်ႉၼင်ႇ 14 ၵေႃႉ ပႅတ်ႇၵေႃႉ လႄႈ ပႅတ်ႇၵေႃႉ ပွင်ထႅင်ႈသၢမ်ၵေႃႉၵေႃႈ တေပဵၼ် 11 ၵေႃႉၶႃႈၼေႃႈ ၼႂ်းဝၼ်းလဵဝ်ၵၼ်ၼၼ်ႉ။ ဢၼ်ၼၼ်ႉ SSPP ဢမ်ႇလႆႈတေႃႇတူဝ်ႈ ဢမ်ႇလႆႈဢဝ်မၢၵ်ႇၵွင်ႈသင် ဢမ်ႇလႆႈဢဝ်မၢၵ်ႇၵွင်ႈယိုဝ်းၶိုၼ်း သိုၵ်းလွႆ TNLA တီႈၼမ်ႉၶမ်း ဢၼ်တီႈသိုၵ်းလွႆ TNLA ႁူမ်ႈဝႅတ်ႉလွမ်ႉႁေ ၸႂ်ႉဢထမ်ႇမ တဵၵ်းႁႂ်ႈသိုၵ်းၶူဝ်းၶဵဝ် SSPP ၶိုၼ်ႈၵႃးသေ တႃႇတေၵႂႃႇထွၵ်ႇလူင်းႁူးလဝ်ႈပႅတ်ႈၼၼ်ႉၵေႃႈ SSPP ဢမ်ႇႁတ်းဢဝ်ၶၢဝ်ႇဢၼ်ၼႆႉ ဢွၵ်ႇမႃးတၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်း။ ၼႂ်းၵူၼ်း 100 ပၢႆၼႆႉ လွတ်ႈ 30 ပၢႆၼႆႉ ပီႈၼွင်ႉၶဝ်ဝႃႈ ၼႂ်းထႅင်ႈ 60 ပၢႆၼၼ်ႉ ၵႂႃႇယူႇတီႈလႂ်။ ၸွင်ႇမၼ်းလီၸဵပ်းၸႂ်ဢၼ်ၼႆႉ ႁဝ်းလီပၼ်ႁႅင်းၽႂ်ၼႃႇၼႆ ႁဝ်းဢမ်ႇလီလႆႈပၼ်ႁႅင်းတင်းသွင်ၽၢႆႇၶႃႈ။ သိုၵ်းၵူဝ်းၵၢင်ႉၵေႃႈ ဢၼ်ႁႅင်းမၼ်းသိုၵ်းမႃး ထႅမ်မႃးႁူဝ်ႁဵင်ၼႆႉ မၼ်းဢဝ်တီႈလႂ်မႃး။ မၼ်းပႃးသိုၵ်းဝႃႉ UWSA လႄႈ သိုၵ်းၶႄႇမႃးၸွႆႈၵမ်ႈၽွင်ႈ။ ၸွင်ႇႁူႉတီႈပွင်ႇမၼ်းၶႃႈၼႄႇ။ ၼႂ်းပၢင်တိုၵ်း 1027 ၼၼ်ႉ ဢမ်ႇၵွမ်ႉသိုၵ်းဝႃႉ ဢမ်ႇၵွမ်ႉသိုၵ်းၵူဝ်းၵၢင်ႉ ဢမ်ႇၵွမ်ႉသိုၵ်းလွႆ ဢမ်ႇၵွမ်ႉသိုၵ်းၵူဝ်းၵၢင်ႉ ဢမ်ႇၵွမ်ႉသိုၵ်းယၶႅင်ႇ မၼ်းပႃးသိုၵ်းၶႄႇ တႃႇတေတိုၵ်းမၢၼ်ႈၼႆႉ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်မၢၼ်ႈလႄႈတင်းၶႄႇ လမ်ၼမ်ႉယၵ်ႉမိုဝ်းၵၼ်ၼႆႉ ၼင်ႇႁိုဝ်တေႁႂ်ႈမၼ်းသုၵ်ႉယူႇႁဵတ်းၼႆ ၼႂ်းမိူင်းတႆးပွတ်းႁွင်ႇမိူဝ်ႈလဵဝ်ၼႆႉ ၵွပ်ႈသင်လႄႈ ႁႂ်ႈမၼ်းသုၵ်ႉယူႇႁဵတ်းၼႆၶႃႈလႃႇၼႆ ၵွပ်ႈပိူဝ်ႈဝႃႈ ဢၼ်တေႃႇၼမ်ႉမၼ်းႁိုဝ် တေႃႇၺၢၼ်ႇသီႇ ဢၼ်တီႈလုၵ်ႉတီႈမိူင်းမၢၼ်ႈ လတ်းၽၢၼ်ႇၶဝ်ႈမႃးၼႂ်းမိူင်းတႆးႁေ တႃႇတေပွၵ်ႈၶဝ်ႈမိူဝ်းၵႂႃႇၼႂ်းမိူင်းၶႄႇ ၶႄႇလႄႈမၢၼ်ႈၼႆႉ ဢမ်ႇၶႂ်ႈပၼ်ၸုမ်းလႂ်ၵဵပ်းၵိၼ်ၶွၼ်ႇဢၼ်ၼႆႉလႄႈ ၸင်ႇလႆႈႁဵတ်းႁႂ်ႈမၼ်းသုၵ်ႉသၵ်ႉယူႇႁဵတ်းၼႆ တီႈတီႈၶဝ် ဢမ်ႇၶႂ်ႈၸုမ်းသိုၵ်းၸၢဝ်းၶိူဝ်းၸုမ်းလႂ်ယူႇ ဢမ်ႇၶႂ်ႈၸုမ်းသိုၵ်းၸၢဝ်းၶိူဝ်းဢၼ်လႂ် မႃးၵဵဝ်ႇၶွင်ႈၸွမ်းၼႃႈတီႈ တေႃႇၵႅတ်ႉဢၼ်ၼႆႉ ၼႃႇ ဢမ်ႇၶႂ်ႈၸုမ်းၸၢဝ်းၶိူဝ်း ၸုမ်းလႂ် မႃးၵဵဝ်ႇၶွင်ႈၸွမ်းတေႃႇၵႅတ်ႉဢၼ်ၼႆႉ မီးၸုမ်းဝႃႉ UWSA လႄႈ ၸုမ်းသိုၵ်းၵူဝ်းၵၢင်ႉ MNDAA ၵူၺ်း ဢၼ်တေယူႇလႆႈၼႆႉ။ ၵွပ်ႈပိူဝ်ႈသင်လႄႈ တေႁႂ်ႈမၼ်းယူႇလႆႈၼႆႉ ပေႃးဝႃႈသိုၵ်းၵူဝ်းၵၢင်ႉထိုင်လႂ် သိုၵ်းဝႃႉ UWSA ထိုင်လႂ်ၼႆႉ ဝၢႆးလိုၼ်းမႃးၼႆႉ မိူင်းၶႄႇတေထိုင်ၵႃႈၼၼ်ႉၼေႃႈ။ ၸွင်ႇႁူႉတီႈပွင်ႇမၼ်းၶႃႈၼႄႇ။ ဢၼ်ပဵၼ်ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ လီလႆႈပွင်ႇၸႂ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈႁဝ်းပီႈၼွင်ႉၽိတ်းၵၼ် ဢၼ်ပိူၼ်ႈဝႃႈ မိူဝ်ႈႁဝ်းပီႈၼွင်ႉၽိတ်းၵၼ်ၼၼ်ႉ ႁဝ်းပီႈၼွင်ႉၸႃႉၵၼ်ၼၼ်ႉ ႁဝ်းပီႈၼွင်ႉၸႃႉၵၼ်ၼၼ်ႉ မၼ်းဢမ်ႇပႆႇတၢၼ်ႇပိူၼ်ႈမႃးလီႁဝ်း။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ်ၵေႃႈ ၶႃႈဢမ်ႇၸၢင်ႈဝႃႈႁိုဝ်ဝႃႈ ၼႃႇ။ ၼႂ်းၶၢဝ်းတၢင်း 4 ၸဵမ် ဢၼ်တီႈသူၸဝ်ႈဝၢင်းၽႅၼ်ဝႆႉၼၼ်ႉ ပဵၼ်ဝၢင်းၽႅၼ်ဢၼ်တီႈ ၵၢၼ်လုၵ်ႉၽိုၼ်ႉ ဢၼ်ဝႃႈၼႆႉ ႁဝ်းဢမ်ႇလူဝ်ႇလႆႈဢဝ်ယိုတ်ႈယိူဝ်ႉၶၢဝ်းယၢဝ်း၊ ႁဝ်းဢမ်ႇလူဝ်ႇလႆႈဢဝ် သၼ်ဢဝ်ၶၢဝ်းယၢမ်းမၼ်းၵႂႃႇၵႆၵႆၸိူဝ်းၼၼ်ႉၸႃႉၶႃႈ။ ႁဝ်းလူဝ်ႇလႆႈၶတ်းၸႂ်ဝႃႈ ၶၢဝ်းယၢမ်းဢၼ်ႁဝ်းလီလႆႈႁဵတ်းတႃႇၵူၼ်းမိူင်း လႄႈ ၵူၼ်းပွတ်းဢၼ်ႁဝ်းယူႇၸိူဝ်းၼႆႉ ၼႃႈတီႈမၼ်းပဵၼ်ၸိူင်ႉႁိုဝ် ႁဝ်းထုၵ်ႇလီဢဝ်ၶၢဝ်းယၢမ်းဢၼ်သုၵ်ႉသၵ်ႉၼႆႉ ၵႂႃႇၸိူင်ႉႁိုဝ် ပၵ်းဝႆႉၸိူင်ႉႁိုဝ် တေလႆႈၵႂႃႇသဵၼ်ႈတၢင်းလႂ် ဢၼ်ဝႃႈၼၼ်ႉ ဢၼ်ၼႆႉလီလႆႈဝၢင်းၽႅၼ်ဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၵၢၼ်ဝၢင်းၽႅၼ်ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ၵဝ်ၶႃႈဢမ်ႇပႆႇႁၼ်သင်။ မီးၵူၼ်းၵေႃႉၼိုင်ႈ ဢၼ်ယူႇဝႆႉၼႂ်းၼႃႈတီႈမိူင်းတႆးပွတ်းႁွင်ႇသေ လၢတ်ႈၵဝ်ၶႃႈၸၢႆးဝၼ်းမႃးဝႃႈ တေဢဝ်သီႇပေႃႉ ၵျွၵ်ႉမႄး ၶိုၼ်ႈမိူဝ်းႁႃၼမ်ႉပွင်ႈ ၶိုၼ်ႈမိူဝ်းၵႂႃႇတၢင်းၼမ်ႉၶမ်းလႄႈ ၶိုၼ်ႈၵႂႃႇတေႃႇပေႃးထိုင်တၢင်းသႅၼ်ဝီၼႆႉ လႃႈသဵဝ်ႈသႅၼ်ဝီၼႆႉ ၸွမ်းၵူတ်ႉၸွမ်းငွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ ပဵၼ်သိုၵ်း SSPP ၶဝ်ၵေႃႈပႂ်ႉလၢႆလၢႆ။ ၵူၺ်းၵႃႈ လင်သေ သိုၵ်းၵူဝ်းၵၢင်ႉ MNDAA ထူဝ်းသိုၵ်းလူင်းမႃးႁေ တႃႇတေၵႂႃႇတၢင်းၼၼ်ႉတၢင်းၼႆႉၼႆႉ SSPP ၼၼ်ႉ ႁတ်းယူႇသေၵေႃႉၶႃႈ၊ ဢမ်ႇမီးသေတီႈယဝ်ႉၼႆၶႃႈ။ ဢၼ်ၼႆႉ မိူဝ်ႈၶၢဝ်းမၼ်းလိူတ်ႇမၼ်းမႆႈၼႆႉ ႁဝ်းလူဝ်ႇလႆႈတူၺ်းပၵ်းတႃ ႁဝ်းလူဝ်ႇလႆႈဢဝ်တႃၸီႈၸမ်ဝႆႉ။ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈၼႂ်းမိူင်းတႆးပွတ်းႁွင်ႇၼႆႉ မၼ်းယွၵ်ႇယွႆးၵွႆၵွပ်ႈၽႂ်လႃႇၼႆ လီလႆႈပွင်ႇၸႂ်ၶႃႈဢေႃႈ။ ပေႃးၵူၼ်းမိူင်းလၢတ်ႈၼႄသမ်ႉဝႃႈ ၵူၼ်းမိူင်းတုၵ်းယွၼ်းသမ်ႉဝႃႈ ၵူၼ်းမိူင်းပေႃးသူၸႃႉၵေႃႈ မႃးဢွၼ်ၵၼ်ႁဵတ်းလႄႈၼႆ ၵူၼ်းၵူႈၵေႃႉ ႁႂ်ႈမၼ်းႁဵတ်းမိူၼ်ၵၼ် ၵူႈဢၼ်မၼ်းဢမ်ႇလႆႈ။ ဢၼ်သူၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ၵႂႃႇႁဵတ်းသင်လႃႇ ၵူႈပီၵူႈပီ ၶိုၵ်ႉဢဝ်ၵႂႃႇႁဵတ်းသိုၵ်းထႃႇဝရႃႉဢမ်ႇၵႃး ႁဵတ်းပႃးသိုၵ်းၵူၼ်းမိူင်း ႁဵတ်းပႃးသိုၵ်းမူႇထၢမ် ႁဵတ်းမႃးၶၢဝ်းတၢင်း 79 ပီၼႆႉ ႁဝ်းတူၵ်းသုမ်းမိူင်းမႃးၼႆႉ 79 ပီၼႆႉ ပီၼႃႈၼႆႉၵေႃႈ ပဵၼ် 80 ပီဢႃႉ တေၸမ် 100 ပီယဝ်ႉ။ ဢၼ်သူၸဝ်ႈႁဵတ်းလီၼၼ်ႉ မီးသင်လႃႇၼႆ လီလႆႈၶိုၼ်းမူၼ်ႉမႄးၶဝ်။ ၵူၼ်းဢၼ်ဢွၵ်ႇၶၢဝ်ႇလၢႆႉသူတ်းဝႃႈ ဢွၵ်ႇၶၢဝ်ႇၼိူဝ်ဢွၼ်ႇလၢႆး ၼိူဝ်ၾူၼ်း ၼိူဝ်မီႇတီႇယႃႇၸိူဝ်းၼႆႉ သူၸဝ်ႈဝူၼ်ႉဝႃႈ ၼႂ်းၶၢဝ်းတၢင်း 4-5 ပီၼၼ်ႉ ၵူၼ်းမိူင်းတႆးလႆႈပွင်ႇၸႂ် ၵူၼ်းမိူင်းတႆးလႆႈႁၼ် ၵူၼ်းမိူင်းတႆးလႆႈႁူႉၸွမ်း ၶၢဝ်ႇငၢဝ်းလွင်ႈဢၼ်ပိူင်ပဵၼ်ၼႂ်းမိူင်းတႆးႁဝ်းၶႃႈၼၼ်ႉ ၸွင်ႇမၼ်းလီၶႃႈၼႄႇ။ ဢၼ်ၼႆႉ သူလီလႆႈမႅင်ႇၵၼ်တူၺ်းၶႃႈဢေႃႈ။ လီလႆႈမႅင်ႇၶၢဝ်းယၢမ်းဢၼ်သူႁဵတ်းမႃးႁေ လီလႆႈမႅင်ႇၶၢဝ်းယၢမ်းဢၼ်ၵူၼ်းဢွၵ်ႇၶၢဝ်ႇၼၼ်ႉ လၢတ်ႈၸိူဝ်းၼႆႉၽွင်ႈၶႃႈဢေႃႈ။ ပေႃးႁဝ်းၶႃႈလၢတ်ႈတႄႉတႄႉသမ်ႉဝႃႈ ႁဝ်းၶႃႈသႄႉ၊ ပေႃးႁဝ်းၶႃႈလၢတ်ႈၼမ်ၼမ်သမ်ႉဝႃႈ ႁဝ်းၶႃႈပဵၼ်ၵူၼ်းသူပ်းယွႆႈ၊ သမ်ႉထၢမ်ႁႃၽဵဝ်ႈပႅတ်ႈတင်းႁိူၼ်းတင်းယေး ထၢမ်ၽဵဝ်ႈပႅတ်ႈၸိူဝ်ႉၶိူဝ်းပီႈၼွင်ႉ ၸႃႉၵႂႃႇၸိူဝ်းၼႆႉ။ ဢွၵ်းဢေႃဢၼ်ၸၼ်ႉတႅမ်ႇၼၼ်ႉ ယႃႇဢဝ်ဝႆႉတီႈႁူဝ်မႄႈတိၼ်ၶႃႈၸဝ်ႈၶဝ်။ ဢၼ်ၼႆႉ ပေႃးသူပွင်ႇၸႂ်ၼႆ မၼ်းပဵၼ်ၶၢဝ်းယၢမ်းလီတွၼ်ႈတႃႇႁဝ်းဢႃႈ ၼႃႈ။ ၵူၺ်းၵႃႈ ပေႃးၵဝ်ၶႃႈလၢတ်ႈၵႂႃႇတႄႉတႄႉၼႆ ၼႂ်းၵၢၼ်တပ်ႉသိုၵ်းၼႆႉ ၵဝ်ၶႃႈဢမ်ႇၶႂ်ႈၵႂႃႇၵဵဝ်ႇၶွင်ႈၸွမ်းႁင်းၵဝ်။ ၵူၺ်းၵႃႈ ဢၼ်မႃးပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းႁဝ်းၶႃႈယူႇတႄႉ ဢၼ်မႃးႁဵတ်းတၢင်ႇတၢင်းၽိတ်းပၼ်ၵူၼ်းမိူင်းႁဝ်းၶႃႈၼႆႉ သမ်ႉပဵၼ်တပ်ႉသိုၵ်းဢႃႈ ၼႃႈ။ ဢၼ်သိုၵ်းပိူၼ်ႈမႃးႁႅမ်ၸၢဝ်းၶိူဝ်းႁဝ်းတၢႆ ပေႃးလီဢဝ်ဢယေးမၼ်းၼႃႇ ႁဝ်းသမ်ႉဢွၼ်ပိူၼ်ႈႁႅမ်ၶိုၼ်းၸၢဝ်းၶိူဝ်းႁဝ်းတၢႆႁေ သမ်ႉဢမ်ႇမုင်ႈတူၺ်းတီႈဢၼ်ဝႃႈ တေႁဵတ်းႁိုဝ်လႃႇဢေႈ ဢၼ်ဝႃႈၼၼ်ႉ တေႁဵတ်းႁိုဝ် ႁႂ်ႈမိူင်းတႆးႁဝ်းၶႃႈ ပေႃးၵတ်းယဵၼ်လႃႇဢေႈၼႆ ဢၼ်ၼႆႉၶႃႈ လီလႆႈပွင်ႇၸႂ်။ ပေႃးၵၢၼ်ႁူမ်ႇလူမ်ႈ ပေႃးၵၢၼ်ဢဝ်ဢယေး ဢဝ်ၸႂ်သႂ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မိူင်းတႆးပွတ်းႁွင်ႇႁဝ်းၶႃႈ ဢမ်ႇႁၢမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလႆႈႁၼ်ၶလိပ်ႉထႅင်ႈဢၼ်ၼိုင်ႈ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉၶဝ် လႄႈၵႂႃႇလႆႈဢုပ်ႇဢူဝ်းၵၼ်တင်းၸဝ်ႈသြႃႇၼင်ႈၵျွင်းတီႈၼိုင်ႈ ၵူၺ်းၵႃႈပဵၼ်ၸႄႈဝဵင်းလႂ် ၵဝ်ၶႃႈဢမ်ႇမၼ်ႈၸႂ်ၶႃႈၼႆၼႃႇ။ ဢၼ်ၼႆႉၵဝ်ၶႃႈဢမ်ႇမၼ်ႈၸႂ်လႄႈ ၵဝ်ၶႃႈတေဢမ်ႇတွၵ်ႇၸိုဝ်ႈမၼ်း တေဢမ်ႇတွၵ်ႇတီႈမၼ်း။ ဢၼ်ဝႃႉၶဝ်ပၢႆႈတၢင်းဢွၵ်ႇၶူင်းႁေ တႃႇတေဢဝ်လုၵ်ႈလၢင်းၼၢင်းမေးၶဝ် မႃးပၵ်းသဝ်းႁေ ယူႇၸွမ်းတၢင်းၽၢႆႇတူၵ်းၶူင်းၼၼ်ႉ မႃးတူၺ်းတီႈပၢင်ႇတီႈ ဢၼ်တီႈတေယူႇလႆႈတၢင်းလႂ်ၼၼ်ႉႁေ ဢဝ်မႃးတႃႇၵူၼ်း 651 ၵေႃႉ။ ၵမ်းၼႆႉ ဢၼ်ပိူၼ်ႈၶဝ်တေမႃးၽႄၸိူဝ်ႉၽႄၶိူဝ်း ဢၼ်ပဵၼ်တီႈ တိူၵ်ႈႁႆႈလွၵ်းၼႃး ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉလူး တေႁဵတ်းၸိူင်ႉႁိုဝ်ၶႃႈ။ ၸဝ်ႈသြႃႇႁဝ်းၶႃႈၵေႃႈ မုၼ်ၸဝ်ႈသြႃႇပႃးလူင်ၼၼ်ႉၵေႃႈ တေၵူဝ်ဢႃႇၼႃႇမၢၵ်ႇၵွင်ႈသေ ၸင်ႇလႆႈပၼ်ဢၶႂၢင်ႉ ႁႂ်ႈၶဝ်ယူႇၵႂႃႇၸိူင်ႉၼၼ်။ ၵူၺ်းၵႃႈ သင်ဝႃႈၶဝ်ႁဵတ်းလီပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၼႂ်းဝၼ်းမိူဝ်ႈၼႆႉ ႁဝ်းမႃးတူၺ်းဝႃႉၼၼ်ႉ ႁဝ်းမႃးတူၺ်းဝႃႉ UWSA ၼႆႉ ၶဝ်ၶႂၢၵ်ႈၼႃႈတီႈယွၼ်ႉသင်လႃႇ။ ၶဝ်ၶႂၢၵ်ႈၼႃႈတီႈယွၼ်ႉသင်၊ ၶဝ်ၶႂၢၵ်ႈၼႃႈတီႈယွၼ်ႉဝႃႈ ၶဝ်ၶႂ်ႈဢုပ်ႉပိူင်ႇမိူင်းတႆး၊ ၶဝ်ႁူႉလွၵ်းလၢႆးတႃႇတေ ၶဝ်ၶႂ်ႈႁူႉလွၵ်းလၢႆးတႃႇတေႁဵတ်းၸိူင်ႉၼၼ်ၼႃႇ။ လွၵ်းလၢႆးပၢႆးမၢၵ်ႈမီး ၼႂ်းၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးၼႆႉ မၼ်းၼမ်ႁႅင်းၼႃႇ။ ပေႃးဝႃႈၶဝ်ဢုပ်ႉပိူင်ႇလႆႈမိူင်းတႆးၼႆ ပေႃးၼႆၸိုင် ၶဝ်တေဢဝ်ၸိုဝ်ႈသဵင်ဢၼ်ၼဝ်ႈၼဝ်ႈၼၼ်ႉ ပူဝ်ႉသႂ်ႇၼႂ်းၸုမ်းသိုၵ်းၶူဝ်းၶဵဝ်ၶဝ်ၼႃႇ။ ၶဝ်တေဢဝ်ၸုမ်းသိုၵ်းၶူဝ်းၶဵဝ်ၼႆႉ ပဵၼ်ၵူၼ်းၵႃႉယႃႈလႄႈ ပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉ။ ဢၼ်တီႈဝႃႉ UWSA ၶဝ်တေလႆႈဢုပ်ႉပိူင်ႇမိူင်းတႆး ဢၼ်ဝႃႈၼၼ်ႉၵေႃႈ မၼ်းၵေႃႈတိုၵ်ႉၵႆယူႇ။ ၵူၺ်းၵႃႈ ဢမ်ႇလီဝူၼ်ႉၵေႃႈ လူဝ်ႇလႆႈဝူၼ်ႉၶႃႈ။ ၵွပ်ႈသင်လႄႈ ပေႃးၶဝ်ဢုပ်ႉပိူင်ႇမိူင်းတႆးလႆႈ ပွတ်းႁွင်ႇႁိုဝ် ဢမ်ႇၼၼ် ထိုင်ပွတ်းၵၢင် ထိုင်ပွတ်းႁွင်ႇႁိုဝ်ၼႆ ပၢႆးမၢၵ်ႈမီးၼိူဝ်လိၼ်တႂ်ႈလိၼ်ၼၼ်ႉ ၶဝ်တေၵေႃႉႁဵတ်း။ ယဝ်ႉၵေႃႈ လွၵ်းလၢႆးပၢႆးမၢၵ်ႈမီး လွင်ႈႁုင်ယႃႈတူမ်ႈယႃႈ လႄႈ ၵႃႉၶၢႆယႃႈၼၼ်ႉ တေဢဝ်တၢင်းၽိတ်းဢၼ်ၼႆႉ ပူဝ်ႉသႂ်ႇၸုမ်းၶူဝ်းၶဵဝ်တင်းပိုၵ်း။ ဢၼ်ၼႆႉ လွၵ်းလၢႆးၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၶႃႈ ၸွင်ႇပႃးဝူၼ်ႉႁၼ်လႆႈ ၸွင်ႇပႃးထတ်းႁၼ်လႆႈၶႃႈႁႃႉ။ ဝႃႈလႃႈၵေႃႈ ထတ်းႁၼ်လႆႈလႄႈ ပၢႆးမၢၵ်ႈမီးဢၼ်ၼႆႉ မၼ်းႁဵတ်းငၢႆႈ လႆႈငိုၼ်းငၢႆႈၶႃႈႁႃႉ ၸိူင်ႉႁိုဝ်ဢမ်ႇႁူႉ။ ၵူၺ်းၵႃႈ ၸိုဝ်ႈသဵင်လူႉယွၼ်ႉမၼ်းၼၼ်ႉ တေၵိုင်ႇၵၼ်ယူႇၶႃႈႁႃႉ ၸဝ်ႈၶဝ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၸွႆႈၵၼ်ဝူၼ်ႉ ၸွႆႈၵၼ်ထတ်း။ ဢၼ်တီႈသိုၵ်းၵူဝ်းၵၢင်ႉ ယိုဝ်းတၢႆပႅတ်ႈၵူၼ်းသွင်ၵေႃႉၼၼ်ႉ ပဵၼ်ၸၢဝ်းၶိူဝ်းလွႆၶႃႈဢေႃႈ ၼႃႈ။ ၸၢဝ်းၶိူဝ်းလွႆၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ႁဝ်းၶႃႈတႆးတႄႉ ဢမ်ႇယၢမ်ႈၸင်းပီႈၼွင်ႉလွႆ၊ ၵူၺ်းၵႃႈ သိုၵ်းလွႆ TNLA ၶဝ်တႄႉ မၢင်တီႈတႆးၵႃႈဝႃႈၵႃႈပဵၼ်။ ဢၼ်ပဵၼ်ၵူၼ်းမိူင်းၵေႃႈ ႁႅမ်တၢႆ ပေႃးဢမ်ႇႁူႉဢမ်ႇႁၼ်။ ဢၼ်ပဵၼ်သိုၵ်း SSPP ၶူဝ်းၶဵဝ်ၵေႃႈ ႁႅမ်တၢႆၵႃႈႁိုဝ်ၼႆ ႁဝ်းတမ်းပႆႇဝႃႈသင်။ ၵွပ်ႈပိူဝ်ႈႁဝ်းငိူဝ်ႈၶႃႈႁႃႉၼႆ ဝူၼ်ႉတူၺ်းၶႃႈၼေႃႈ။ ဝႃႈဝႆႉ ၼႆႉၼေႃႈ ႁဝ်းထႆးၼႆႉၼေႃႈ ပီ 2020။ ၼႅတ်ႉၼႆႉ ၶွင်တႆး ၵမ်ႁႆႈပႅတ်ႈမူတ်းမူတ်းႁေ။ ဢေႃႈၶႃႈ ၼႅတ်ႉဢမ်ႇလီၼႆႉၶႃႈၼေႃႈ ၶၢဝ်ႇၵေႃႈ ၸၢင်ႈဝႃႈတႄႉၼေႃႈ မီးႁဝ်းၸႂ်ႉၶွင်ပိူၼ်ႈၼႆၵေႃႈ ယႃႇပေတႄႉၶႃႈၼႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈဝၼ်းၼႆႉ ဝၼ်းထီႉ 15 3 လိူၼ်ၼၼ်ႉၶႃႈၼေႃႈ။ MNDAA ၸႂ်ႉတိုဝ်းလူၼ်းၼပ်ႉႁူဝ်ပၢၵ်ႇလမ်း ထူဝ်းသိုၵ်းၶဝ်ႈလေႃႇတိုၵ်းၽဵဝ်ႈ ၸုမ်းသိုၵ်းလွႆ TNLA တီႈၵဵတ်ႉလၢၼ်ႇ ဢၼ်မီးတီႈ 12 လၵ်း ၼႂ်းၵႄႈၼမ်ႉၽၵ်းၵႃႉလႄႈ ၼမ်ႉၶမ်း။ ဝၼ်းထီႉ 15 3 လိူၼ် ပီ 2026 သိူဝ်ထိူၼ်ႇ။ ဝၼ်းထီႉ 15 3 လိူၼ် ပီ 2026 တပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၸႂ်ႉတိုဝ်းတရူၼ်း ၶိုၼ်ႈမိၼ်ၶဝ်ႈပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇ သိုၵ်းပလွင် TNLA ဢၼ်မီးတီႈဝၢၼ်ႈသိပ်းသွင်လၵ်း မီးတီႈဝၢၼ်ႈသိပ်းသွင်လၵ်း ဢၼ်မီးၼႂ်းၵႄႈ ဝဵင်းၼမ်ႉၶမ်း ဝဵင်းၼမ်ႉၽၵႃႇ လႄႈ ဝဵင်းၼမ်ႉၶမ်း ဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉ သိုပ်ႇထူဝ်းသိုၵ်းၶဝ်ႈလေႃႇတိုၵ်းသိုၵ်းလွႆ TNLA တၢင်းၼႃႈလိၼ် ၽွမ်ႉၵၼ်ဝႃႈၼႆ။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ တီႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၼႆႉ သိုၵ်းၵူဝ်းၵၢင်ႉၶဝ် လေႃႇတိုၵ်းတပ်ႉသိုၵ်းလွႆ TNLA ၸဵမ်မိူဝ်ႈၸဝ်ႉ သဵင်ၵွင်ႈလူင် လႄႈ သဵင်တရူၼ်းၸိူဝ်းၼႆႉ သမ်ႉပေႃးပၼ်ၵႂႃႇသဵင်ႈ။ မိူဝ်ႈလဵဝ်ၵေႃႈ ၶဝ်တိုၵ်ႉယိုဝ်းၵၼ်ယူႇ။ တရူၼ်းၶဝ် ၶဝ်ႈပွႆႇမၢၵ်ႇသႂ်ႇ တီႈႁိမ်းၵဵတ်ႉလၢၼ်ႇ ဢၼ်တပ်ႉသိုၵ်းလွႆ TNLA ၵုမ်းၵမ် တီႈ 12 လၵ်းၼၼ်ႉသေ ၵူၼ်းသိုၵ်းၵူဝ်းၵၢင်ႉၶဝ် ၶဝ်ႈမႃးလေႃႇတိုၵ်းထႅင်ႈၽၢႆႇၼိုင်ႈ ႁဵတ်းႁႂ်ႈ ယွၼ်းၼွမ်းၶႃႈ ႁဵတ်းၼၼ်ဢေႃႈ သႂ်ႇပႃး ဝၢၼ်ႈၸိူဝ်းႁိမ်းႁွမ်းၼၼ်ႉ ဝႃႈၼႆ။ ၵႄႈၵၢင်ၼမ်ႉၽၵ်းၵႃႇ လႄႈ ၼမ်ႉၶမ်း တီႈဝၢၼ်ႈ 12 လၵ်း လႄႈ 13 လၵ်းၼၼ်ႉ မီးၽုင်တရူၼ်း MNDAA ၵူဝ်းၵၢင်ႉၶဝ် မႃးပွႆႇမၢၵ်ႇသႂ်ႇ မႃးပွႆႇမၢၵ်ႇသႂ်ႇၼႂ်းဝၢၼ်ႈ ဝႃႈၼႆသေတႃႉ ၵူၺ်းၵႃႈ လွင်ႈတုမ်ႉတိူဝ်ႉ လႄႈ လွင်ႈလူႉသုမ်းၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း ဝႃႈၼႆ။ တႄႇဢဝ်ၼႂ်းဝၼ်းထီႉ 14 3 လိူၼ် ပီ 2026 ၼၼ်ႉမႃး သိုၵ်းၵူဝ်းၵၢင်ႉ MNDAA ဢဝ်ဢဵၼ်ႁႅင်းသိုၵ်း ၼပ်ႉႁူဝ်ႁဵင်သေ ၶဝ်ႈလေႃႇတိုၵ်းယိုဝ်း တပ်ႉပၢင်သဝ်းသိုၵ်းလွႆ TNLA လၢႆလၢႆဢွင်ႈတီႈ မိူၼ်ၼင်ႇၼႂ်းဝဵင်းၵူတ်ႉၶၢႆ ဝၢၼ်ႈပဵင်း မိူင်းယူႇ 105 လၵ်း မူႇၸေႊ ၼမ်ႉၽၵ်းၵႃႇ မိူင်းၸီး လွႆ 30 ၵႃလႅင် ၸႃႉၵႂႃႇၸိူဝ်းၼႆႉ ၼႆယဝ်ႉ။ ၽၢႆႇတပ်ႉသိုၵ်းလွႆ TNLA ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 14 3 လိူၼ် ပီ 2026 ၼၼ်ႉဝႃႈ ပၼ်ႁႃဢၼ်ပဵၼ်ယူႇ ၼႂ်းၵႄႈတပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ တေဢဝ်လၢႆးဢုပ်ႇဢူဝ်းငူပ်ႉငီႉၵၼ်သေ ႁႃတၢင်းၵႄႈလိတ်ႈၵႂႃႇၼႆသေ ၽၢႆႇတပ်ႉသိုၵ်းၵူဝ်းၵၢင်ႉတႄႉ ပိုၼ်ၽၢဝ်ႇလၢတ်ႈၵႂႃႇဝႃႈ ပၼ်ႁႃဢၼ်ပဵၼ်ယူႇယၢမ်းလဵဝ်ၼႆႉ တပ်ႉသိုၵ်းတဢၢင်း TNLA တၵ်းတေဢဝ်ပုၼ်ႈၽွၼ်းၵႂႃႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 15 3 လိူၼ် ပီ 2026 ပဵၼ်ၸိူင်ႉႁိုဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ တႃႇဝႃႈ သိုၵ်းၵူဝ်းၵၢင်ႉ တေၵႄႈလိတ်ႈဢုပ်ႇဢူဝ်းပၼ်သူ ဢၼ်ဝႃႈၼၼ်ႉ ၼႂ်းၼႃႈတီႈလႂ်ၼႃႈတီႈၼိုင်ႈ သူတိုၼ်းတေလႆႈထွႆၵမ်းသိုဝ်ႈ။ သိုၵ်းလွႆ TNLA ၸွင်ႇပႆႇပွင်ႇၸႂ်ၼႆ။ ပေႃးဝႃႈ သိုၵ်းၵူဝ်းၵၢင်ႉ ဢုပ်ႉပိူင်ႇ ၸွမ်းလႅၼ်လိၼ်လႆႈယဝ်ႉ ယႃႇၶေႇၶႄႇလီငၢမ်းၵႂႃႇ ပေႃးၼႆၸိုင် ဢၼ်ၼၼ်ႉယဝ်ႉ မၼ်းတေႁဵတ်းႁႂ်ႈ တုမ်ႉတိူဝ်ႉတႄႉတႄႉ လွင်ႈသုမ်းၼၼ်ႉ သူၵေႃႈတိုၼ်းတေလႆႈႁၼ်ၵမ်းသိုဝ်ႈ။ သူၵေႃႈတိုၼ်းတေလႆႈႁၼ်ၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈလႆႈႁၼ်ၵမ်းသိုဝ်ႈယဝ်ႉ ပဵၼ်ၸိူင်ႉႁိုဝ်မႃးၵေႃႈလီ ၼႂ်းဝၼ်းမိူဝ်ႈၼႆႉ ဢၼ်သူလူဝ်ႇလႆႈႁဵတ်းၼၼ်ႉၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ တိုၼ်းတေလႆႈၶတ်းၸႂ်သေ ငူပ်ႉငီႉၽၢႆႇလႂ်ၽၢႆႇၼိုင်ႈ ဢၼ်ႁဵတ်းၸွမ်းၼင်ႇပိူင်ပဵၼ်ၽၢႆႇလႂ်ၽၢႆႇၼိုင်ႈၼၼ်ႉ ၵမ်းသိုဝ်ႈယဝ်ႉ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ၼႆႉၼႆႉ ပိူင်ပဵၼ် ၵူၼ်းမီးတၢင်းႁူႉဢမ်ႇၸႂ်ႈ၊ ၵူၼ်းမီးပၢႆးပိၺ်ႇၺႃႇဢမ်ႇၸႂ်ႈ၊ ၵူၺ်းၵႃႈ ပဵၼ်ၵူၼ်းမီး တေႃးသ မႃႇၼ ဢမ်ႇၶႂ်ႈယွမ်းၸဝ်ႈႁိူၼ်း၊ သမ်ႉၶႂ်ႈၵိၼ်ၼိူဝ်ႁိူၼ်းပိူၼ်ႈ၊ သမ်ႉၶႂ်ႈႁႂ်ႈၸဝ်ႈႁိူၼ်းၼၼ်ႉ ၼွၼ်းတႂ်ႈလၢင်ႇၵႃႈၼၼ်ႉၵူၺ်း။ လၢႆးႁဵတ်းသိုၵ်းလွႆ တႃႇတေထိုင်ယိူင်းမၢႆလႆႈၼၼ်ႉ ဢမ်ႇမီးဝၼ်းၶႃႈ။ ဢၼ်ၼႆႉ ႁႂ်ႈပွင်ႇၸႂ်ၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထတ်းတူၺ်း ၸွမ်းပိူင်ပဵၼ်ၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ လႄႈ တေလႆႈၵႄႈၶႆၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ သိုၵ်းလွႆ TNLA တိုၼ်းတေလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇ သိုၵ်းၵူဝ်းၵၢင်ႉၵမ်းသိုဝ်ႈ ဢမ်ႇယွမ်းဢမ်ႇလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈၼႆ ဢၼ်တီႈသႂ်ႇသိူဝ်ႈၶူဝ်းသိုၵ်း MNDAA ႁေ ၶဝ်ႈတိုၵ်းသိုၵ်းလွႆၵမ်းၼႆႉၼၼ်ႉ ပႃးဝႃႉပႃးဢေႃႈ ပႃးဝႃႉၸွမ်းထႅင်ႈၶႃႈ။ ဢၼ်ၼႆႉ ပိူၼ်ႈဢၢၼ်းႁႂ်ႈသိုၵ်းလွႆၼၼ်ႉ ၵွႆၸွမ်းထႅင်ႈတင်းၼမ်ၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႂ်ႈယႃႉၼႂ်းၵႄႈၵၢင် လုၵ်ႈၸုမ်းဢူၺ်းလီသူၶႃႈၼေႃႈ။ ၵူၺ်းၵႃႈဝႃႈ တႃႇတေႁဵတ်းၵႂႃႇတၢင်းၼႃႈၼၼ်ႉၼႆႉ လႆႈဢဝ်လွင်ႈတၢင်းယၢပ်ႇၽိုတ်ႇၼႂ်းၵႄႈၵၢင် သူငိူဝ်ႈၼၼ်ႉႁေ တေလႆႈႁဵတ်းၵႂႃႇလွႆးလွႆး။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတႄႇၸႃႉ ၵမ်ႉထွၵ်ႈထႅမ်ၼၼ်ႉ ပဵၼ်သိုၵ်းတႆး SSPP။ ၵမ်းလိုၼ်းသုတ်းမႃး သိုၵ်းတႆး SSPP သွၼ်ႁႂ်ႈသူလမ်းတိုၵ်း RCSS သေ ဢမ်ႇပေႉလႆႈ ႁႂ်ႈၵႂႃႇႁူမ်ႈႁွမ်းၸွမ်းၵၼ် တင်းဝႃႉ UWSA NDAA မိူင်းလႃး MNDAA လဝ်ႉၵႆႇ ၶဝ်ၸႃႉၵႂႃႇၸိူဝ်းၼႆႉ ႁူမ်ႈႁွမ်းၸွမ်းၵၼ် ပႅတ်ႇၵဝ်ႈၸုမ်းသေ လမ်းတိုၵ်း RCSS ၼၼ်ႉ ၼႂ်းဝၼ်းမိူဝ်ႈၼႆႉ ၸွင်ႇပႃးလႆႈႁၼ်ႁိုဝ်လႃႇ ၸွင်ႇဝႃႉ UWSA လႄႈ MNDAA ၶဝ် ဢီးလူၼိူဝ်သိုၵ်းလွႆ ပိူၼ်ႈလွၵ်ႇၸႂ်ႉသူ ပိူၼ်ႈလွၵ်ႇႁႂ်ႈလုၵ်ႈလၢၼ်ပီႈၼွင်ႉလွႆႁဝ်းၶႃႈတၢႆ မိူၼ်ၸိူင်ႉၼင်ႇ SSPP ဢွၼ်ၵၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ႁဝ်းမႃးလၢတ်ႈသိုဝ်ႈသိုဝ်ႈၵေႃႈ SSPP ဢမ်ႇႁဵတ်းလႆႈၵေႃႈ ယႃႇပေၶႂၢင်တၢင်းၶႃႈၼႃႈ။ SSPP ဢမ်ႇႁဵတ်းလႆႈၵေႃႈ ယႃႇပေၶႂၢင်တၢင်းၶႃႈ။ ၵူၼ်းဢၼ်ႁဵတ်းလႆႈ ပိူၼ်ႈတိုၼ်းတေမီးပၢႆးပိၺ်ႇၺႃႇ တႃႇတေၶိုၼ်ႈတိုၵ်း တႃႇတေၶိုၼ်ႈႁႄႉၵင်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပေႃးၼႆ။ ၼႂ်းၼႃႈတီႈမိူင်းတႆးပွတ်းႁွင်ႇ မိူဝ်ႈဢွၼ်တၢင်းၼၼ်ႉ ဢၼ် RCSS ယူႇၼၼ်ႉ သိုၵ်းၶူဝ်းၶဵဝ် SSPP လၢတ်ႈဝႃႈႁိုဝ်ၶႃႈလႃႇ။ ၸႃႉဢၼ်ပဵၼ်ၸႂ်ၶူဝ်းလၢႆးလႄႈ ဝၢၼ်ႈဢၼ်ပၼ်ၶူဝ်းလၢႆးယူႇၼၼ်ႉ ၵမ်းလိုၼ်းသုတ်း ပေႃးဝႃႈၶူဝ်းလၢႆးထွႆၵႂႃႇယဝ်ႉၼႆ တေလႆႈႁပ်ႉၼမ်ႉၸုပ်ႉမၼ်း ဢၼ်ဝႃႈၼၼ်ႉ ၶဝ်ႁဵတ်းတႄႉၶဝ်။ ၵူၺ်းၵႃႈ ဢၼ်ၶဝ်ႁဵတ်းလႆႈၼၼ်ႉ ၶဝ်ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူၺ်း။ ယဝ်ႉၵေႃႈ ဢၼ်ၶဝ်ႁဵတ်းလႆႈၼၼ်ႉ တေဢထမ်ႇမတဵၵ်းတဵင် ဝိပ်ႇငႅၼ်းတႆးၵူႈလွင်ႈလွင်ႈ။ ၵမ်းၼႆႉ ပေႃးၵမ်းလိုၼ်းသုတ်းမႃး ဢၼ်တီႈဝႃႈ ၶဝ်ဢမ်ႇႁတ်းပေႉၵိၼ်ပိူၼ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်။ ၵူၼ်းမိူင်းတႆး ဢၼ်ၶဝ်လႆႈပေႉၵိၼ်ၼၼ်ႉ ဢမ်ႇယူႇလႆႈၵေႃႈ ၵႃႈလႆႈပႅတ်ႈႁိူၼ်းပႅတ်ႈယေး ပႅတ်ႈဢုၵ်ႉၸႃႇပႅတ်ႈၸေးသေပၢႆႈ။ ၵမ်းၼႆႉ ဢၼ်ပဵၼ်ၵူၼ်းလူင်ၸဝ်ႈၸႄႈဝဵင်း SSPP ၶဝ်ၼၼ်ႉ သမ်ႉဢဝ်ၶၢႆၵိၼ် ဢဝ်ၶၢႆပၼ်ၶႄႇ ဢဝ်ၶၢႆပၼ်လၢဝ်းပၢၼ်းၶႄႇၶဝ်ယူႇၵႂႃႇ။ ၵမ်းလိုၼ်းသုတ်းမႃး ဢိင်သင်ႇၸူဝ်ႉၸေႇယႃႇၼၼ်ႉ ပိူၼ်ႈၵႂႃႇၸႂ်ႉမၢၼ်ႈႁဵတ်းပၼ်သေ ၵေႃႉဢၼ်တေမိူဝ်းယူႇၶိုၼ်းတၢင်းလင်ၼၼ်ႉ ၸွင်ႇတေတိုၵ်ႉပဵၼ်ၸဝ်ႈၶွင်မၼ်းယူႇႁိုဝ်ၼႆ။ ဢၼ်ၼႆႉ ပဵၼ်တၢင်းၽိတ်း သိုၵ်းၶူဝ်းၶဵဝ် ဢၼ်ဢမ်ႇမေႃပွင်ႇၸႂ်ၼၼ်ႉသေပွၵ်ႈၶႃႈဢေႃႈ။ လွၵ်းလၢႆး တိူဝ်ႉၶႆႈလွၵ်းၼႃးႁဝ်းၶႃႈ ဢၼ်ၼႆႉ ပေႃးဝႃႈ SSPP မီးတၢင်းလႅတ်းသႅဝ်းဢိတ်းၼိုင်ႈ ပေႃးၼႆၸိုင် လွင်ႈပၢင်တိုၵ်းမိူင်းတႆးပွတ်းႁွင်ႇၵမ်းၼႆႉ တေပဵၼ်ပုၼ်ႈပၢင်ႈလီတႃႇတႆးတႄႉတႄႉ ဢၼ်ၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်မႃး ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 15 ၼၼ်ႉ ထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ TNLA ပိုၼ်ၽၢဝ်ႇဝႃႈ တေႁႃတၢင်းၵႄႈလိတ်ႈပၼ်ႁႃ ဢၼ်ပဵၼ်ယူႇယၢမ်းလဵဝ် လူၺ်ႈလၢႆးဢုပ်ႇဢူဝ်းၵၼ်။ ဝၼ်းထီႉ 15 3 လိူၼ် ပီ 2026 ၶိူဝ်းလိူၼ် ၽၢႆႇ TNLA လႆႈပိုၼ်ၽၢဝ်ႇဝႃႈ သိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းတဢၢင်း TNLA ဢၼ်ပဵၼ်ပၼ်ႁႃၵၼ်တႃႇယူႇ ယၢမ်းလဵဝ်ၼႆႉ တၵ်းတေလႆႈၶတ်းၸႂ်ႁူပ်ႉထူပ်းဢုပ်ႇဢူဝ်း ငူပ်ႉငီႉ ၵႄႈၶႆၵၼ်ၵႂႃႇ ၵႄႈလိတ်ႈၵၼ်ၵႂႃႇ ဝႃႈၼႆ။ သိုၵ်းလွႆ TNLA လၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 14 3 လိူၼ် ပီ 2026 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ၸတ်းသိုၵ်းယိုဝ်းတပ်ႉပၢင်သဝ်း TNLA ၽွမ်ႉမိူဝ်ႈလဵဝ်ၵၼ် မိူၼ်ၼင်ႇ တီႈတၢင်းၽႄၵွင်ၶႃး မၢၼ်ႈပဵင်း ၵုင်းတပ်ႉပျေႃႇႁႃႇ ၵူတ်ႉၶၢႆႇ ၵွင်းတပ်ႉၵႃၵိၼ် ဢၼ်မီးတီႈ သူၶိၼ်တႃႇ ၵူတ်ႉၶၢႆႇ လွႆ 30 ၵူတ်ႉၶၢႆႇ မိူင်းၸီး မိူင်းႁွမ် ၶျွၵ်ႉႁေႃႇ လွႆၵၢင် မၢၼ်ႈၸေႊ ၼမ်ႉၽၵ်းၵႃႇ ၸႃႉၵႂႃႇ ၸိူဝ်းၼႆႉသေ လႆႈၸႂ်ႉတိုဝ်းတရူၼ်း ပွႆႇမၢၵ်ႇသႂ်ႇၸွႆႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ သိုၵ်းလွႆ TNLA လၢတ်ႈထႅင်ႈဝႃႈ ၼႂ်းယၢမ်းၵၢင်ၼႂ် 11 မူင်းၼႃႇ 11 မူင်းပၢႆၼၼ်ႉၵေႃႈ သိုၵ်းၵူဝ်းၵၢင်ႉ လႆႈၶဝ်ႈတီႉၺွပ်းဢဝ် ၵူၼ်းသိုၵ်းလွႆ TNLA 47 ၵေႃႉ 47 ၵေႃႉ ဢၼ်ပၵ်းသဝ်းဝႆႉ တီႈၵိၵ်ႉလၢၼ်ႇ 105 လၵ်း ဢၼ်ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ႁူမ်ႈၵၼ်ၵုမ်းၵမ်ဝႆႉၼၼ်ႉသေ သိမ်းဢဝ်ပႃးၵွင်ႈ 48 လဝ်းလႄႈ ၾူၼ်းထႅင်ႈ လၢႆလုၵ်ႈၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 2 3 လိူၼ် ပီ 2026 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ ၶဝ်ႈယိုဝ်းတပ်ႉပၢင်သဝ်း သိုၵ်းလွႆ TNLA ဢၼ်မီးၼႂ်းၵႄႈၵၢင်ဝၢၼ်ႈၼမ်ႉ ႁူးၵီးလႄႈ ဝၢၼ်ႈလွႆၵၢင် ၸႄႈဝဵင်းၵူတ်ႉၶၢႆၼၼ်ႉသေ မိူဝ်ႈၼႂ်းဝၼ်းထီႉ 4 လိူၼ်ထီႉ 3 ပီ 2026 သိုပ်ႇၶဝ်ႈယိုဝ်းတပ်ႉပၢင်သဝ်း သိုၵ်းလွႆ TNLA ဢၼ်မီးႁိမ်းဝၢၼ်ႈမေႃးႁၢၼ်ႇၼၼ်ႉထႅင်ႈၼႆ တီႈသိုၵ်းလွႆ TNLA ၶဝ်လၢတ်ႈၼႄၼင်ႇၼႆ။ တေႃႇထိုင်ယၢမ်းၵၢင် ယၢမ်းႁူဝ်ၶမ်ႈ 5 မူင်း ၽၢႆႇသိုၵ်းလွႆ TNLA ႁဝ်းၶႃႈ ဢမ်ႇလႆႈမီးၵၢၼ်ၶိုၼ်ႈယိုဝ်း တပ်ႉသိုၵ်းၵူဝ်းၵၢင်ႉ MNDAA သင်သေ ပဵၼ်တႃႇၵႅတ်ႇၶႄတူဝ်ၵဝ်ႇၵူၺ်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပီ 2026 ၼၼ်ႉၵေႃႈ လႆႈငိၼ်းၶၢဝ်ႇဝႃႈ ၵွင်ႈထၢႆႇ CCTV ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA တင်ႈဝႆႉတီႈ ၼႂ်းဝဵင်းၵူတ်ႉၶၢႆၼၼ်ႉ ႁဝ်းၶႃႈလႆႈၽဵဝ်ႈပႅတ်ႈသေ ၵွင်ႈထၢႆႇ CCTV လႄႈ ၶူဝ်းၶွင်ဢၼ်ၵဵဝ်ႇၶွင်ႈၸိူဝ်းၼၼ်ႉ လႆႈၶိုၼ်းဢဝ်ဢၢပ်ႈပၼ်ၶိုၼ်း သိုၵ်းၵူဝ်းၵၢင်ႉ MNDAA ယဝ်ႉၼႆ သိုၵ်းလွႆ TNLA လၢတ်ႈၼႄၼင်ႇၼႆ။ သိုၵ်းလွႆ TNLA လၢတ်ႈထႅင်ႈဝႃႈ တႄႇဢဝ်ဝၼ်းထီႉ 13 လိူၼ်ၾႅပ်ႇဝႃႇရီႇ မႃးၼႆႉ သိုၵ်းၵူဝ်းၵၢင်ႉ MNDAA လႆႈတီႉၺွပ်းပေႃႉထုပ်ႉ ၵူၼ်းသိုၵ်း TNLA 67 ၵေႃႉသေ သိမ်းဢဝ်ၶိူင်ႈၵွင်ႈၵၢင်ႇ 53 လဝ်းသေတႃႉ ၽၢႆႇသိုၵ်းလွႆ TNLA ဢမ်ႇႁဵတ်းဢီႈသင် တေႃႇသိုၵ်းၵူဝ်းၵၢင်ႉ MNDAA ၶဝ်သင်။ ၼွၵ်ႈလိူဝ်သေၼၼ်ႉယဝ်ႉ ၵူၼ်းသိုၵ်းလွႆ TNLA ၵမ်ႈၽွင်ႈၵေႃႈ တင်းတိုၵ်ႉထုၵ်ႇၵုမ်းၶင်ဝႆႉယူႇလႄႈ ၶိူင်ႈၵွင်ႈၵၢင်ႇၶဝ်ၵေႃႈ ဢမ်ႇပႆႇပၼ်ၶိုၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်ဝႃႈၵေႃႈ လႆႈလၢတ်ႈပိုၼ်ပႃး လႆႈလၢတ်ႈပိုၼ်ၽၢဝ်ႇပႃးဝႆႉဝႃႈ ယွၼ်ႉသိုၵ်းလွႆ TNLA ယိုဝ်းဢွၼ်တၢင်းသေ လႆႈတိုၵ်းယိုဝ်းတွပ်ႇတႅၼ်းၶိုၼ်းဝႆႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 15 3 လိူၼ် ပီ 2026။ ဢၼ်ၼၼ်ႉပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇတူၺ်းငဝ်းလၢႆးၸိူင်ႉၼႆၼႆႉ ၸွင်ႇလီၸဵပ်းၸႂ်ၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇလွႆတၢႆၵေႃႈ လီသေလၢႆယူႇၶႃႈၼႃႇ။ ၵူၺ်းၵႃႈ တၢႆၵႂႃႇၵေႃႈ ယွၼ်ႉၽူႈဢွၼ်ႁူဝ်ဢမ်ႇမီးတၢင်းဢီးလူလုၵ်ႈၼွင်ႉတပႄးလႄႈ ၸင်ႇလႆႈၸႂ်ႉလွၵ်းလၢႆးႁုၵ်ႉႁၢႆႉၸိူင်ႉၼႆ မိူၼ်တင်း SSPP ဢမ်ႇလီၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ပေႃး SSPP ပွင်ႇၸႂ်ၵေႃႈ ပဵၼ်ပီ 2026၊ ပေႃး SSPP ဢမ်ႇပွင်ႇၸႂ်ၵေႃႈ ၼႂ်းပီ 2026 ၼႆႉ တေပဵၼ်ဝၼ်းဢၼ်သဵင်ႈသုတ်းၵႂႃႇ ၸိုဝ်ႈ SSPP ၵေႃႈ တေပဵၼ်ၵႂႃႇလႆႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။